မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၶႃႈၼေႃႈ၊ မႂ်ႇသုင်ၶႃႈၼေႃႈ၊ မႂ်ႇသုင်ၶႃႈ။ တႆးႁဝ်းၶႃႈၼႆႉ ဢမ်ႇဝႃႈတႆးတႂ်ႈတၢင်းၼိူဝ် တေဝႃႈဢမ်ႇႁူႉထိုင်တႂ်ႈထိုင်ၼိူဝ်ၼႆၵေႃႈ သမ်ႉပဵၼ်ၸဝ်ႈပဵၼ်ၶုၼ်လၢႆလၢႆ ၸဝ်ႈသိုၵ်းၸဝ်ႈႁၢၼ်ဝႃႈ။ ဢူဝ်ႈ ပီႈၼွင်ႉၶႃႈ ႁဝ်းထွမ်ႇၼိူဝ်ဢွၼ်ႇလၢႆး ၵဝ်ၵေႃႈပူၼ်ႉပႅတ်ႈၼႃႈတီႈမႂ်း မႂ်းၵေႃႈပူၼ်ႉပႅတ်ႈၼႃႈတီႈၵဝ် ႁဵတ်းၼၼ်တိၵ်းတိၵ်းၼႃႇ။ တႆးႁဝ်းၶႃႈၼႆႉ ပဵၼ်ၸိူင်ႉၼၼ်။ ပေႃးပိူၼ်ႈတႄႉၵေႃႈ ပႆႁူဝ်တေႃႇႁၢင် ႁၢင်တေႃႇႁူဝ် ဢမ်ႇဝႃႈသင် ဢမ်ႇပူၼ်ႉပႅတ်ႈ ဢမ်ႇပူၼ်ႉပႅတ်ႈ မႅၼ်ႈၶဝ်ႈ ဢမ်ႇလတ်းသိုဝ်ႈ ဢဝ်ပိူၼ်ႈတႄႉ ဢမ်ႇႁတ်းတၵ်ႉသဵင်။ ပေႃးႁၼ်ၼင်ႇၵၼ်ၼႆ မႃးထိမ်ၵၼ် ၵဝ်ပဵၼ်ၼႃႈတီႈမႂ်း မႂ်းပၼ်ၼႃႈတီႈၵဝ် ၵဝ်ၶိုၼ်ႈမိူဝ်း မႂ်းၶိုၼ်ႈမိူဝ်း မႂ်းလူင်းမႃး ၵဝ်ၶိုၼ်ႈမိူဝ်း ႁဵတ်းၼႆတိၵ်းတိၵ်း။ လွင်ႈပူၼ်ႉပႅတ်ႈၼႃႈတီႈၼၼ်ႉၼႃႇ ႁႂ်ႈမႃးႁႂ်ႈ ၸႃႉၶူၵ်ႉၶႃႈလဵင်ႉႁႂ်ႈမိူဝ်း ၼင်ႇဢႃႇသီႇယၢၼ်ႇ မိူဝ်းပွတ်းႁွင်ႇ ယၢမ်းၸိူင်ႉၼၼ် မၼ်းပူၼ်ႉမႃးပဵၼ်ဢတိတ်ႈၵႂႃႇမူတ်းယဝ်ႉၼႃႇ။ မၼ်းပူၼ်ႉၵႂႃႇယဝ်ႉၵေႃႈ တိုၵ်ႉဢဝ်မႃးလၢတ်ႈမႃး ဝၢင်းၵၼ် တိုၵ်ႉဢဝ်မႃးလၢတ်ႈမႃးဝၢင်းၵၼ် တိၵ်းတိၵ်း ပီႈၼွင်ႉၶႃႈၼႃႇ ပဵၼ်ၸႂ်တူၺ်း ၼႆယဝ်ႉ ပၼ်ႇတူင်ႇမႃး ပၼ်ႇတူင်ႇၶိုၼ်း ပၼ်ႇတူင်ႇၶိုၼ်း ၼိုင်ႈၵႄႈ ၼိုင်ႈဝူၼ်ႉမႄး ၼိုင်ႈသုၵ်ႉသၵ်ႉ ဢၼ်ၼၼ်ႉမၼ်းၼႃႇ ၼိုင်ႈဝူၼ်ႉမႄး ၼိုင်ႈယုင်ႈ ၼိုင်ႈလၢတ်ႈ ၼိုင်ႈယုင်ႈ ၼိုင်ႈႁဵတ်း ၼိုင်ႈတိုၵ်း ၼိုင်ႈတၼ် ႁၼ်ဝႃႈမႅၼ်ႈတႄႉ ပီႈၼွင်ႉၶႃႈၼႃႇ။ တႆးႁဝ်းၼႆႉ ၵၢၼ်မိူင်း မႃးၵၢၼ်မိူင်းၵၢၼ်သိုၵ်း ထဵင်ၼၼ်ႉလွင်ႈၼၼ်ႉလၢႆလၢႆ သမ်ႉမႃးဝႃႈ သမ်ႉမႃးပဵၼ်ၼႃႈတီႈယူႇၵဝ်ႇၶဝ် ႁႂ်ႈမၼ်းၼႆ ဝႃႈဢမ်ႇလႆႈပူၼ်ႉပႅၼ်လူင်းမႃးဝႃႈ ပွတ်းၸၢၼ်းပုၼ်ႉၼႃႇ ပွတ်းႁွင်ႇ ပွတ်းၸၢၼ်း ႁႂ်ႈမႃးပဵၼ်ၼႃႈတီႈဝႃႈ ဝႃႈမႃးယူႇၵွၼ်ႇ ၸဵမ်ၸႃႉတူၺ်းၵၼ်ၼႃႇ။ ၼၼ်ႉ ပီႈၼွင်ႉႁဝ်းၶႃႈ တႆးႁဝ်းၶႃႈၼႆႉ ၼွႆႉႁဵတ်းပၼ်ပိူၼ်ႈလၢႆလၢႆ ၼေႃႈ မႅၼ်ႈတႄႉ။ မိူၼ်ၼင်ႇဢၢႆႈၵွၼ်းၶိူဝ်း ဢၢႆႈသင်ၼႆႉဝႃႈ ဝႃႈဢမ်ႇလႆႈပူၼ်ႉပႅၼ် တူၺ်းလူး မၼ်းၵေႃႈ ပွၵ်ႈၵႂႃႇမႃးယူႇဢွၼ်တၢင်းလူး ပၢင်လူင်ယူႇၼႆႉ မႃး ပီႈၼွင်ႉႁဝ်းၶႃႈၼႃႇ ဝႃႈယူႇၵွၼ်ႇ လုၵ်ႈတႃၶူဝ်းလၢႆး သမ်ႉမႃးပူၼ်ႉပႅၼ် ၼႃႇ ပေႃးမႃးတူၺ်းလီလီလူး ပီႈၼွင်ႉႁဝ်းၶႃႈ ဝႃႈလႆႈတင်းတႆး မၼ်းထၢင်ႇ ပေႃးဝႃႈတိၵ်းတႄႉတႄႉ ဝႃႈ သူၼ်ႇၼိုင်ႈၶွင်မိူင်းတႆးလူး မၼ်းၸိူင်ႉၼႆ ပီႈၼွင်ႉၶႃႈ။ သူၼ်ႇၼိုင်ႈၶွင်မိူင်းတႆး ၵေႃႈၼႆဝႃႈ သမ်ႉဝူၼ်ႉဢဝ်ၸိူင်ႉၼၼ် မိူင်းတႆးၼႆႉ ပဵၼ်သူၼ်ႇၼိုင်ႈၶွင်မိူင်းဝႃႉ ႁႂ်ႈၶိုၼ်ႈၸိုဝ်ႈမိူင်းဝႃႉၼႆ ၵမ်းလဵဝ် ပိူၼ်ႈဢၢၼ်းႁဵတ်းၼၼ် ပိူၼ်ႈပိၼ်ႈၵူၼ်းၵေႃႈ ပိၼ်ႈ လုၵ်ႈပီႈၼွင်ႉၶႃႈ။ ၵေႃႈၸိူင်ႉၼၼ်လႄႈ ဝႃႉပူၼ်ႉမႃးၼၼ်ႉ ပွတ်းႁွင်ႇပွတ်းၸၢၼ်းၼႆႉ ႁႂ်ႈမႃးဝႃႉၼႆႉ ပႆတၢင်းမၢၼ်ႇမႅၼ်ႈလႄႈ မႅၼ်ႈသဵၼ်ႈမၼ်းယူႇ သမ်ႉမႃးၼႆ ဢၼ်ၵေႃႉဢွၵ်ႇမႃးလၢတ်ႈတၢင်ပၼ်လႄႈ လွင်ႈ ယူႇၽၢႆႇၶူဝ်းၶဵဝ်ၼၼ်ႉ မႃးလၢတ်ႈပၼ်လွင်ႈဝႃႉၼၼ်ႉၼႃႇ ဝႃႉဢမ်ႇလႆႈပူၼ်ႉပႅၼ်ဝႃႈ တူၺ်းတႃႇ RCSS သမ်ႉမႃးပူၼ်ႉပႅၼ်ၼႃႈတီႈဝႃႈ လတ်းၶဝ်ႈၼႃႈတီႈပိူၼ်ႈဝႃႈ လတ်းၸူးပိူၼ်ႈဝႃႈ ပူၼ်ႉပႅၼ်ပိူၼ်ႈဢႃႈ ႁဝ်းမႃးဝူၼ်ႉတူၺ်းဢဝ် ႁဵတ်းၵၢၼ်မိူင်းၵေႃႈ တိုၵ်းၵၼ် ႁဵတ်းၵၢၼ်သိုၵ်းၵေႃႈ တိုၵ်းၵၼ် မီးတႄႉၵၢၼ်ဢဝ်လုၵ်ႈဢဝ်မေးဝႆႉၼႂ်းၼႆႉ တိုၵ်းၵၼ် ဢသၢၵ်ႈ 50 ပီ ၵေႃႈမႃးတႅင်ႇငၢၼ်း ဢသၢၵ်ႈ 15 ပီ ပေႃးမိူင်းၼႆႉလႆႈတိတ်းၶုၵ်း မိူင်းၼႆႉလႆႈၺွပ်းၶဝ်ႈၶွၵ်ႈ မၼ်းယင်းပဵၼ်လဵၵ်ႉယူႇ ၵေႃႈလႆႈပဵၼ်လဵၵ်ႉယူႇ ပဵၼ်ၸဝ်ႈသိုၵ်းၸဝ်ႈႁၢၼ် ဢဝ်ၵွင်ႈပွတ်းၼႅပ်ႇ ဢဝ်မီးငိုၼ်းမီးတွင်း မီးလူတ်ႉမီးၵႃး မီးၸိုဝ်ႈမီးသဵင် ဢဝ်မေးႁႄႉၼႆ ဢၼ်ၼၼ်ႉလႄႈ ပဵၼ်သၽႃႇဝၶွင်ၶုၼ်တႆးႁဝ်း မိူဝ်ႈၵူႈပွၵ်ႈၵေႃႈပဵၼ်ၸိူင်ႉၼႆ မိူဝ်ႈလဵဝ်ၵေႃႈပဵၼ်ၸိူင်ႉၼႆ ၽႂ်ပဵၼ်ၶုၼ်ၵေႃႈမီးမေးၼမ်ၼမ် ယူႇတီႈလႂ်ဝၢၼ်ႈလႂ်ၵေႃႈဢဝ်မေးတိၵ်းတိၵ်း ၼႆႉ ပီႈၼွင်ႉၶႃႈၼႃႇ တူဝ်ၸဝ်ႈၵဝ်ႇလႆႈမီးၶႂၢမ်းသုၵ်ႉ မီးလွင်ႈမူၼ်ႈလွင်ႈၸွႆႈ ၼႂ်းၵႃႇမ ဢႃႇယုၵႃႇမၵုင်ႇ တႄႉၸိမ်ႇမၼ်းတႄႉ တဵမ်ထူၼ်ႈယဝ်ႉဢႃႈ ၼႃႇ မီးဢႃႇၼႃႇႁေ မီးလုၵ်ႈၼွင်ႉပွင်ပၢႆး မီးၵွင်ႈမီးၵၢင်ႇ မီးငိုၼ်းမီးတွင်း ၶႂ်ႈလႆႈၽႂ်လႆႈဢမ်ႇလႆႈဢႃႈ ပီႈၼွင်ႉၶႃႈ။ ဢႃႇယု 50 ပီ မႃးပၢၼ်လုၵ်ႈ 15 ပီ တီႈၼႆႈၵေႃႈမီးၼႃႇ တႆးႁဝ်းၶႃႈၼႃႇ။ เหมียว ไม่มีระวัง เหมียวเอ้ย ยังไม่ทักเลยนะ ၼႃႇ ပီႈၼွင်ႉဝူၼ်ႉတူၺ်းလဵဝ် တိုၵ်ႉတႃႇၵၢၼ်မိူင်းတႄႉ ဢမ်ႇၶိုပ်ႈၼႃႈၼႃႇ ၵၢၼ်မိူင်းၵၢၼ်သိုၵ်းၵေႃႈ ဢမ်ႇၶိုပ်ႈၼႃႈ။ မိူၼ်ၼင်ႇပီႈၼွင်ႉပႃႇတီႇၶွမ်ႇမိဝ်ႇၼိတ်ႉ ၶူဝ်းၶဵဝ်ဝၢၼ်ႈႁႆး လၢတ်ႈၵႂႃႇလၢတ်ႈၶိုၼ်းၵေႃႈ ဢမ်ႇပူၼ်ႉလွင်ႈၶႅၼ်ၼႃႈတီႈၵၼ်၊ မိူဝ်ႈလႂ်မိူဝ်ႈလႂ်ၵေႃႈ ဢမ်ႇပူၼ်ႉလွင်ႈၶႅၼ်ၼႃႈတီႈၵၼ်။ တီႈတႄႉတႄႉ လုၵ်ႈၶႃႈဢမ်ႇပူၼ်ႉၼႃႇ တီႈၼၼ်ႈၼႃႇ ၼႃႇ။ ပိူၼ်ႈတိုၵ်ႉၸၼ်ၸိူၵ်ႈႁႂ်ႈပဵၼ် လၵ်ႉသၼႃႇၼႆႉတႄႉတႄႉ ဝႃႈတိုၵ်ႉၸၼ်ၸိူၵ်ႈပၼ်ႁႂ်ႈ ပႃႇတီႇၶွမ်ႇမိဝ်ႇၼိတ်ႉ ၶူဝ်းၶဵဝ်ဝႃႈ ပိူၼ်ႈပဵၼ်ၼႃႈတီႈ ၼႃႈတီႈႁဝ်း ၼႃႈတီႈမႂ်း ၼႃႈတီႈၵဝ် ၼႆတိၵ်းတိၵ်း ပီႈၼွင်ႉႁဝ်း ဝူၼ်ႉလႆႈလူး။ တႆးႁဝ်း သမ်ႉဝႃႈ တေဝႃႈငိူၼ်ႈ ၼႆၵေႃႈ သမ်ႉပဵၼ်ၸဝ်ႈပဵၼ်ၶုၼ်လၢႆလၢႆ၊ တေဝႃႈလၵ်းလႅမ် သမ်ႉဝႃႈ မိူင်းတႆးၼႆႉ ယႃႇပေ ဢမ်ႇလႆႈဝႃႈမိူင်းတႆး ပဵၼ်ဢၼ်ၼၼ်ႉ ဢမ်ႇလႆႈဝႃႈမိူင်းတႆးႁဝ်းဢႃႈ၊ မိူင်းဝၢၼ်ႈႁႆး မိူင်းလွႆတႆးလႅင်း မိူင်းလႃး မိူင်းပၢင်ႇလႅင်းသႂ် မိူင်းမွၵ်ႇမႆႇ ႁဵတ်းၼႆၵႂႃႇ ႁဵတ်းၼၼ်ၶိုၼ်း ၽႂ်ပဵၼ်ၽူႈပိူင်ႇ ပဵၼ်ၸဝ်ႈပဵၼ်ၶုၼ်ၵႂႃႇ ႁင်းၽႂ်မၼ်းၼၼ်ႉလႄႈ ႁႂ်ႈယူႇပႃႈတႂ်ႈဝႃႉ ဢမ်ႇၵႃး ယူႇပႃႈတႂ်ႈမၢၼ်ႈထႅင်ႈ ႁဵတ်းၼၼ်ၵႂႃႇၼႃႇ။ တႆးႁဝ်းၼႃႇ မၼ်းပူၼ်ႉလႆႈၼႆ ႁဵတ်းပႆယူႇ ပေႃးမၼ်းပဵၼ်သၽႃႇဝၼၼ်ႉၼႆ တိၵ်းတိၵ်း မၼ်းပူၼ်ႉလႆႈၼႃႇ။ ဢူၺ်း ယူႇၼႆႉ မၼ်းပူၼ်ႉလႆႈၼႆၼႃႇ ပီႈၼွင်ႉၼေႃႈ။ ၼႆႉၵေႃႈ ပူၼ်ႉၵႂႃႇ ပူၼ်ႉလႆႈ ပူၼ်ႉမၢၼ်ႈလႆႈ ၶၢမ်ႈပူၼ်ႉၼမ်လႆႈၼႃႇ။ ၶၢမ်ႈပူၼ်ႉၼမ်လႆႈ။ မႂ်ႇသုင်ၵၼ်ၼႆၵွၼ်ႇၼႃႇ ပီႈၼွင်ႉၼေႃႈ။ မႂ်ႇသုင်ၵွၼ်ႇ ပီႈၼွင်ႉၶႃႈ။ မႂ်ႇသုင်ၵွၼ်ႇၼႃႇ ပီႈၼွင်ႉၶႃႈၼေႃႈ။ မႂ်ႇသုင်ၶႃႈ။ တူၺ်းၼိူဝ်ဢွၼ်ႇလၢႆးၵေႃႈ ႁၼ်ၵူၼ်းထဝ်ႈ လႄႇယဝ်ႉၵူၼ်းၼုမ်ႇ ၵူၼ်းဝႃႈ တီႈတႄႉတႄႉ ႁဝ်းၶႃႈၵေႃႈဢမ်ႇဝႃႈၼႃႇ၊ မၼ်းၸိူင်ႉၼႆ မၼ်းပဵၼ်လွင်ႈသၽႃႇဝမၼ်းၼႆလႄႈ၊ မၼ်းလွင်ႈလူၺ်ႈသၽႃႇဝမၼ်းၼႃႇ။ ၵူၼ်းမီးငိုၼ်းမီးၶမ်းၵေႃႈ တေလႆႈမီးၼုမ်ႇ ဢၼ်ဝႃႈၼၼ်ႉၼႃႇ ပီႈၼွင်ႉၶႃႈ။ ၼႂ်းၸူဝ်ႈၸၢတ်ႈပၢၼ်ၵူၼ်း တူဝ်ၸဝ်ႈၵဝ်ႇၼႆႉ ၵေႃႈလႆႈၶၢမ်ႇဢႃႇယုၵႃႇမၵုင်ႇ ၸဵတ်းၸိမ်ႇ ႁႃႈပႃး ဢၼ်ဝႃႈၼၼ်ႉၼႃႇ။ တုၵ်ႉတႃႇၵူၼ်းမိူင်းတႆးတႄႉၵေႃႈ လႆႈၶၢမ်ႇပၢၼ်မရၼတုၵ်ႉၶ။ ၵူၼ်းမိူင်းႁဝ်းတႄႉ ပဵၼ်လႆႈၸၢမ်ႇပၢၼ်မရၼတုၵ်ႉၶ။ တုၵ်ႉတႃႇပဵၼ်ၸဝ်ႈပဵၼ်ၶုၼ် သမ်ႉလႆႈၸၢမ်ႇ ဢႃႇယုၵႃႇမၵုင်ႇ ပျေႉၸုင်ႇၵူႈမဵဝ်း။ ၶႂ်ႈလႆႈမေးယိင်းၵေႃႈဢဝ်၊ ၶႂ်ႈလႆႈမေးၵေႃႈဢဝ်၊ မီးၶဝ်ႈမီးငိုၼ်းၵေႃႈ ယွၼ်းၵူၼ်းမိူင်း၊ မီးသိုၵ်းၵေႃႈ ယွၼ်းၵူၼ်းမိူင်း၊ ယွၼ်းပဵၼ်ၵူၼ်းမိူင်းၼႆ သိုၵ်းၵေႃႈလႆႈ ၶဝ်လႆႈဢႃႇယုၵႃႇမၵုင်ႇ လႆႈပျေႉၸုင်ႇပျေႉဝႃႉ ၵူႈသမ်ႇသၼ်ႇပိူင်။ တႄႇၵူၼ်းမိူင်းႁဝ်းၶႃႈၼႆႉ ၽၢၼ်လူင် ၽၢၼ်လူင်ၼႆ ပီႈၼွင်ႉႁဝ်းၶႃႈၼေႃႈ။ ၸၢင်ႈႁိုဝ်ဝႃႈ ၵၢၼ်မိူင်းၵေႃႈတိုၵ်း ၵၢၼ်သိုၵ်းၵေႃႈတိုၵ်း ၵၼ်ၼေႃႈ ပႃႇတီႇၶွမ်ႇမိဝ်ႇၼိတ်ႉ ၶူဝ်းၶဵဝ်ဝၢၼ်ႈႁႆး ၸၢင်ႈႁိုဝ်။ မႂ်ႇသုင်ၼေႃႈ ၵႃႈၼၼ်ႉၶႃႈ။